ၸိုဝ်ႈၶႃႈတႄႉ ႁွင်ႉၼၢင်းတုမ်ႇမူၺ်ၶမ်း ယူႇပွၵ်ႉ 1 ဝဵင်းမိူင်းၼွင်ၶႃႈ။ လွင်ႈဢၼ်ၶႃႈတေလၢတ်ႈမိူဝ်ႈၼႆႉတႄႉၵေႃႈ ပဵၼ်လွၵ်းလၢႆးတွၼ်ႈတႃႇတေႁွတ်ႈယိူင်းမၢႆႁဝ်း ဢၼ်ဝႃႈၼၼ်ႉၶႃႈ။ ဢိင်ၼိူဝ်ႁူဝ်ၶေႃႈၼႆႉသေယဝ်ႉ ၶႃႈၸႅၵ်ႇဝႆႉမီးသီႇတွၼ်ႈၶႃႈ။ ၼိုင်ႈ တေလႆႈဝႆႉယိူင်းမၢႆ၊ သွင် တေလႆႈဝၢင်းၽႅၼ်ၵၢၼ်၊ သၢမ် တေလႆႈၶတ်းၸႂ်ႁဵတ်းၸွမ်း၊ သီႇ ယႃႇပေယွမ်းသုမ်းၼႆၶႃႈ။ ၶၢဝ်းယၢမ်းဢၼ်ၶႃႈတေလၢတ်ႈၼၼ်ႉလႄႈ တေၸႂ်ႉမွၵ်ႈ 10 မိၼိတ်ႉၶႃႈ။ သင်ဝႃႈမီးၶေႃႈထၢမ်သင်ၵေႃႈ ထၢမ်မႃးလႆႈယူႇၶႃႈ။ ၶႃႈၼေႃႈ ဢွၼ်တၢင်းသုတ်း ႁဝ်းၵေႃႈ မိူဝ်ႈပၢၼ်ဝၼ်းၼၼ်ႉ တေပဵၼ် ၵရဵတ်ႉ 10 ၶႃႈၼေႃႈ၊ ၵမ်းၼႆႉ တေပဵၼ် ၵရဵတ်ႉ 12 ယဝ်ႉၵေႃႈ ပိူၼ်ႈတေ ႁဝ်းတေလႆႈၶတ်းၸႂ်တီႈၼၼ်ႈၶႃႈ၊ ယဝ်ႉၵေႃႈ တေလႆႈၶတ်းၸႂ်ႁႂ်ႈလႆႈဢမၢတ်ႈၼမ်သေ ယဝ်ႉၵေႃႈ မၼ်းတေမီး မိူၼ်ၸိူင်ႉၼင်ႇ ၵေႃႇလဵတ်ႉ တွၼ်ႈၼႃႈ ပိၺ်ႇၺႃႇယေး ၵေႃႇလဵတ်ႉၵႃႈ သေမဵဝ်းမဵဝ်း တီႈၼၼ်ႈ ႁဝ်းတေလႆႈၶိုၼ်ႈႁွတ်ႈ ႁဝ်းတေလႆႈၶိုၼ်ႈတီႈၼၼ်ႈၶႃႈ။ ပေႃးၶိုၼ်ႈတီႈၼၼ်ႈယဝ်ႉ လႆႈၵေႃႈပဵၼ် မေႃသွၼ်ယဝ်ႉၶႃႈ။ သင်ဝႃႈ ၶႂ်ႈပဵၼ်မေႃသွၼ်လိၵ်ႈတႆးႁဝ်းၼႆၵေႃႈ မေႃလိၵ်ႈတႆးၵေႃႈလႆႈယဝ်ႉ ၼင်ႇၵၼ်ၼႃႇၼေႃႈ။ တွၼ်ႈတႃႇတေႁွတ်ႈယိူင်းမၢႆဢၼ်ဝႃႈၼၼ်ႉ ဢွၼ်တၢင်းသုတ်း ႁဝ်းတေလႆႈဝၢင်းၽႅၼ်ဝႃႈ ဝၢင်းၽႅၼ်ၵၢၼ်ဝႆႉဝႃႈ ႁဝ်းတေႁဵတ်းသင်လၢႆလၢႆ ဢၼ်ႁဝ်းၶႂ်ႈပဵၼ် ႁဝ်းၶႂ်ႈပဵၼ်ဢီႈသင်။ ပေႃးႁဝ်းဝၢင်းၽႅၼ်ယဝ်ႉ ႁဝ်းတေလႆႈၶတ်းၸႂ်ႁဵတ်းၸွမ်း။ ပေႃးႁဝ်းၶတ်းၸႂ်ႁဵတ်းၸွမ်းယဝ်ႉ မိူၼ်ၸိူင်ႉဝႃႈ ၸၢတ်ႈပၢၼ်ၵူၼ်းႁဝ်းၼႆႉၶႃႈၼေႃႈ မၼ်းၵေႃႈမီးၶိုၼ်ႈမီးလူင်း။ သင်ဝႃႈယၢမ်းမိူဝ်ႈၵၢမ်ႇႁဝ်းလူင်း ႁဝ်း တူၵ်းၺႃးတၢင်းတုၵ်ႉၶသေ မၼ်းၵေႃႈ ႁဝ်းတေဢမ်ႇလႆႈယွမ်းသုမ်းၶႃႈ။ သင်ဝႃႈႁဝ်းဢမ်ႇယွမ်းသုမ်း ဢမ်ႇၶတ်းၸႂ်ၵႂႃႇတိၵ်းတိၵ်းၼႆ ႁဝ်းလႆႈထိုင်ယိူင်းမၢႆႁဝ်း ဢၼ်ႁဝ်းၶႂ်ႈပဵၼ်ၼၼ်ႉယူႇၶႃႈ။ ယွမ်းသုမ်းဢၼ်ဝႃႈၼႆႉၵေႃႈ မၼ်းမိူၼ်ၸိူင်ႉ ၵွင်ၵေႃႉထူပ်းၺႃးတုၵ်ႉၶသေမဵဝ်းမဵဝ်း ပဵၼ်သေမဵဝ်းမဵဝ်း ယဝ်ႉၵေႃႈ ဢၼ်လူမ်ႉၵႂႃႇၵေႃႈ လူမ်ႉၵႂႃႇၵေႃႈမီး ဢၼ်လူမ်ႉဢမ်ႇၶိုၼ်ႈ လုၵ်ႉၶိုၼ်ႈၵေႃႈမီး။ သင်ဝႃႈႁဝ်းယွမ်းသုမ်းၼႆၵေႃႈ သင်ဝႃႈတၢင်းယိူင်းဢၢၼ်းႁဝ်းမီးထႅင်ႈဢၼ်ၼႆၵေႃႈ ႁဝ်းၵေႃႈယွမ်းသုမ်းဢၼ်ၼၼ်ႉႁႂ်ႈၵေႃႈ ႁဝ်းၶိုၼ်းမႄးလုၵ်ႉၶတ်းၸႂ်ႁဵတ်းထႅင်ႈတၢင်ႇဢၼ် ဢၼ်ႁဝ်းၶႅၼ်ႇၼၼ်ႉၵေႃႈလႆႈယူႇၶႃႈ။ ၵေႃႈမီးၶႃႈပဵၼ်တၢင်းသိုဝ်ႈၸႂ်လႄႈ လႆႈတၢင်းႁူႉတၢင်းႁၼ် လႄႈၵေႃႈ တူဝ်ထူပ်းမၢင်ဢၼ် လႆႈမႃးၼမ်လႆႈၶႃႈ။ ပေႃးဝႃႈသုၼ်ႇတူဝ်ၶႃႈတႄႉၼႃႇ ပၢင်လၢတ်ႈၵႂၢမ်းပၢၵ်ႇၼႃႈၵူၼ်းတင်းၼမ်ၼႆႉ မၼ်းတေႁဵတ်းႁႂ်ႈႁဝ်းမီးလွင်ႈယုမ်ႇယမ်တူဝ်ၸဝ်ႈၵဝ်ႇ ယဝ်ႉၵေႃႈ မၼ်းတေပဵၼ် တေဝႃႈ ႁႂ်ႈႁဝ်းမီးၵႃႈၶၼ် ယဝ်ႉၵေႃႈ ႁဝ်းတေပဵၼ်ၵူၼ်းမေႃထွမ်ႇပိူၼ်ႈ ဢၼ်ပိူၼ်ႈလၢတ်ႈမႃး ယဝ်ႉၵေႃႈ ႁဝ်းတေမီးပႃး ႁဝ်းတေမီးၸႂ်ၶႂ်ႈလဵပ်ႈႁဵၼ်းႁူႉဢၼ်မႂ်ႇမႂ်ႇ ယဝ်ႉၵေႃႈ ႁဝ်းတေ ၶေႃႈၵႂၢမ်းဢၼ်ႁဝ်းလၢတ်ႈၼၼ်ႉ ယွၼ်ႉဝႃႈမၼ်းတေပဵၼ်ဢၼ်ပၼ်တၢင်းႁူႉပိူၼ်ႈလႄႈ ယဝ်ႉၵေႃႈ တေပဵၼ်ဢၼ်ပၼ်ႁႅင်းၸႂ်ပိူၼ်ႈ ၼႆၼၼ်ႉလႄႈ ႁႅင်းၸႂ်ပိူၼ်ႈၵေႃႈ ႁဝ်းပၼ်လႆႈ၊ ႁႅင်းၸႂ်တူဝ်ၸဝ်ႈၵဝ်ႇၵေႃႈ ႁဝ်းပၼ်လႆႈ။ တွၼ်ႈတႃႇၶႃႈတႄႉ ဢၼ်လၢတ်ႈၵႂၢမ်းပၢၵ်ႇၼႃႈၵူၼ်းတင်းၼမ်ၼႆႉ မၼ်းႁဵတ်းႁႂ်ႈၶႃႈယုမ်ႇယမ်တူဝ်ၸဝ်ႈၵဝ်ႇၶႃႈမႃးၼမ်၊ ယဝ်ႉၵေႃႈ ႁဵတ်းႁႂ်ႈၶႃႈႁတ်း ယႃႇႁႂ်ႈမီးလွင်ႈၵူဝ်ၸိူင်ႉၼၼ်ၶႃႈ။ ဢၼ်ပဵၼ်ၽူႈၵႅဝ်ႈပၢင်ၼႆႉတႄႉၵေႃႈ ၶႃႈၵေႃႈတူဝ်ထူပ်းပႆႇပေႃးၼမ် လႄႈ ၼႂ်းတီႈၽိတ်းၵေႃႈတေမီးၼၼ်ႉၶႃႈၼႃႇၼေႃႈ။ ဢၼ်ႁဵတ်းၽူႈၵႅဝ်ႈပၢင်ၼႆႉၼႆႉ မၼ်း တေဝႃႈ ႁဝ်းဢမ်ႇဝႃႈလႆႈၼၼ်ႉၶႃႈၼေႃႈ ဝႃႈ ပေႃးဝႃႈႁဝ်းပဵၼ်ၽူႈၵႅဝ်ႈပၢင်ၼိုင်ႈၵေႃႉၼႆႉ ႁဝ်းဢမ်ႇလိူၵ်ႈပၢင်ပွႆးလႆႈၶႃႈ။ မိူၼ်ၸိူင်ႉဝႃႈ ၼႆႉပဵၼ်ပၢင်ပွႆးယႂ်ႇႁႅင်းၼႃႇ ၵေႃႈဢမ်ႇႁတ်းၵႂႃႇ ၵေႃႈဢမ်ႇမေႃ ၵေႃႈတေႁဵတ်းပၢင်ပွႆးလဵၵ်ႉလဵၵ်ႉဝႆႉၼႆ မၼ်းဢမ်ႇလိူၵ်ႈလႆႈၶႃႈ။ ၸိူင်ႉၼၼ် ပေႃးဝႃႈႁဝ်းပဵၼ်ၽူႈၵႅဝ်ႈပၢင်ၼိုင်ႈၵေႃႉၼႆႉ သမ်ႉဝႃႈမီးပၢင်ပွႆးသင်မႃးယဝ်ႉ ႁဝ်းတေလႆႈႁတ်းႁဵတ်းႁတ်းထူပ်းၶႃႈ။ ၼႆၼၼ်ႉ ဢၼ်ပဵၼ်ပုၼ်ႈၽွၼ်းၽူႈၵႅဝ်ႈပၢင်ဢၼ်ၼၼ်ႉၵေႃႈ မၼ်းလွင်ႈယႂ်ႇတႄႉတႄႉ မၼ်းလမ်ႇလွင်ႈတႄႉတႄႉၶႃႈ။ သင်ဝႃႈႁဝ်းဢမ်ႇမေႃၼႆ ႁဝ်းတေလႆႈၼႃႈတၢင်းဢၢႆတီႈပိူၼ်ႈႁႃႉ၊ ပိူၼ်ႈတေၶူႁဝ်းႁႃႉ။ ပေႃးဝႃႈႁဝ်းဢမ်ႇၽိုၵ်းဝႆႉ ႁဝ်းၵႂႃႇႁဵတ်းၸိူင်ႉၼၼ် ႁဝ်းသမ်ႉလႆႈတၢင်းဢၢႆမႃးၼႆ လွင်ႈယုမ်ႇယမ်တူဝ်ၸဝ်ႈၵဝ်ႇ ဢၼ်ဝႃႈၼႆႉၵေႃႈ ႁဝ်းဢမ်ႇမီးယဝ်ႉၶႃႈ။ ပေႃးဝႃႈ ၵဝ်ႁဵတ်းၽိတ်းတီႈငဝ်းဢေႈ ႁဝ်းတေဝႆႉၸႂ်ၵူဝ်ၸိူင်ႉၼၼ်ၼႆယဝ်ႉၵေႃႈ ႁဝ်းတေဢမ်ႇႁတ်းႁဵတ်းထႅင်ႈဢေႃႈ။ ပေႃးၼႆလႄႈ တွၼ်ႈတႃႇတေပဵၼ်ၽူႈၵႅဝ်ႈပၢင်လီလီ ဢၼ်ၶႅမ်ႉ ဢၼ်ဢမ်ႇၵူဝ် ဢၼ်ပဵၼ် ႁႂ်ႈမီးလွင်ႈယုမ်ႇယမ်တူဝ်ၸဝ်ႈၵဝ်ႇၼၼ်ႉၼႆ ႁဝ်းတေလႆႈၽိုၵ်းႁဵတ်းထႅင်ႈၼမ်ၼမ်ၶႃႈ။ ယိၼ်းၸူမ်းၶႃႈ။